ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ ၸဝ်ႈတေမႃးၼႄပၼ် လွၵ်းလၢႆး တၢဝ်းလူတ်ႇ Microsoft Teams မႃးၸႂ်ႉၶႃႈၼေႃႈ။ ၸဝ်ႈတေဢဝ်လိင်ႉဢၼ်ၼႆႉ သူင်ႇၶဝ်ႈၵႂႃႇပၼ် ၼႂ်းႁွင်ႈႁဵၼ်း ၼႂ်းၵုမ်ႇယဝ်ႉၵေႃႈ တွၼ်ႈတႃႇၽူႈၸႂ်ႉမႅၵ်ႉၶႃႈၼႃႇ။ ၼႆႉတိုၵ်ႉပဵၼ်တွၼ်ႈတႃႇၽူႈၸႂ်ႉမႅၵ်ႉ။ ႁဝ်းၵေႃႈမႃးၵူတ်းတၢဝ်းလူတ်ႇတီႈၼႆႈ လႄႈမၼ်းၵေႃႈတေတၢဝ်းလူတ်ႇ ဢေႃႇတူဝ်ႇမႅတ်ႉတိၵ်ႉ ၶဝ်ႈၵႂႃႇပၼ်ႁဝ်း။ ႁဝ်းၵေႃႈပိုတ်ႇၵမ်းၶႃႈ ပိုတ်ႇၵမ်းဢေႈ။ ၼႂ်းၵၢၼ်ႁဵၼ်းၵၢၼ်သွၼ်ႁဝ်း ၼႂ်းႁွင်ႈႁဵၼ်းၼႆႉ ႁဝ်းတေၸႂ်ႉ Microsoft Teams ၶႃႈၼေႃႈ။ တေၸႂ်ႉ Microsoft Teams တႅၼ်း Zoom Meeting ၼၼ်ႉၶႃႈၼႃႇ။ ယဝ်ႉၵေႃႈ တေမီးၵၢၼ် ရႅၵ်ႉၶွတ်ႉ ဝီႇတီႇဢူဝ်ႇ ဢၼ်ႁဝ်းႁဵၼ်းႁဝ်းသွၼ်ဝႆႉၸိူဝ်းၼႆႉၵေႃႈ တေယူႇဝႆႉၼႂ်းၼႆႉမူတ်းမူတ်း။ ယဝ်ႉၵေႃႈ ဢဵင်ႇသႃႇ ၵၢၼ်ဝၢၼ်ႈ ႁူမ်းဝိူၵ်ႉ ဢီႈသင်ၸိူဝ်းၼႆႉၵေႃႈ တေယဝ်ႉၼႂ်းၼႆႉမူတ်းမူတ်းၶႃႈၼေႃႈ။ တွၼ်ႈတႃႇၵူၼ်းၸႂ်ႉ ဢၼ်ၸႂ်ႉၾရီးၼၼ်ႉတႄႉ တေၸႂ်ႉလႆႈ ပေႃးဝႃႈ ဝီႇတီႇဢူဝ်ႇမီႇတိင်ႇၼႆႉ တေၸႂ်ႉလႆႈတွၼ်ႈတႃႇ 60 မိၼိတ်ႉၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇၸႂ်ႉဢၼ်ၸၢႆႇငိုၼ်းၼၼ်ႉတႄႉၵေႃႈ ၸႂ်ႉလႆႈၾရီး ၵႂႃႇတိၵ်းတိၵ်းၶႃႈ။ ၵေႃႈလွင်ႈၼႆႉတႄႉ ယွၼ်ႉဝႃႈ တီႈဢၶွင်ႉၸဝ်ႈ ၸဝ်ႈလႆႈဝႆႉ ဢၶွင်ႉတီႈၸၼ်ႉၸွမ် ဢၼ်ၶဝ်ၸၢႆႇငိုၼ်းဝႆႉပၼ်ၼႆလႄႈ ၼႂ်းလွင်ႈၼႆႉတႄႉ ႁဝ်းဢမ်ႇလႆႈမႆႈၸႂ်ၼေႃႈ။ ပေႃးဝႃႈတၢဝ်းလူတ်ႇယဝ်ႉယဝ်ႉၵေႃႈ ႁဝ်းတေၶဝ်ႈၵႂႃႇ ႁဝ်းတေၶဝ်ႈၵႂႃႇ ႁဝ်းတေၶဝ်ႈၵႂႃႇ။ ဢူဝ်ႇၶေႇ ႁဝ်းၵေႃႈတေၶဝ်ႈၵႂႃႇတိတ်းတင်ႇ တေၶဝ်ႈၵႂႃႇ ဢိၼ်ႇသတေႃး ၼႂ်းႁွင်ႈႁဝ်းၶႃႈၼေႃႈ။ ၶဝ်ႈမႃးၼႂ်းၾၢႆႇတၢဝ်းလူတ်ႇၼႆႉၼႃႇ တၢဝ်းလူတ်ႇတီႈတူဝ်ၼႆႉၼႃႇ။ ႁဝ်းၵေႃႈမႃးႁႃတူၺ်း ဢၼ်မၼ်းတႅမ်ႈဝႆႉဝႃႈ today ယူႇၼႆ today ဢဝ် ယူႇၼႆဢႃႇ ဢၼ်ၼႆႉယူႇတီႈၼႆႈ။ ဢူဝ်ႇၶေႇ ႁဝ်းၵေႃႈမႃးၵူတ်း ဢိၼ်ႇသတေႃး ၶိုၼ်းဢၼ်ၼႆႉ ၵူတ်း ၶွၼ်ႇတီႇၼိဝ်ႇ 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 ယဝ်ႉၵေႃႈသႂ်ႇပၼ်မၢႆလပ်ႉမႅၵ်ႉႁဝ်းၼၼ်ႉၶႃႈၼေႃႈ။